ၵူၼ်းတီႈဢၼ်လႄႈ လူင်ႉလႅၼ်ႇၵတ်ႉၶႅၼ်ႇတီႈသုတ်း ဢၼ်လႆႈၵိူတ်ႇမႃးၼႂ်း 7 ဝၼ်း 8 ရႃႇႁု။ ပေႃးဝႃႈၸဝ်ႈၵဝ်ႇၵိူတ်ႇမႃးၼႂ်းလုၵ်ႈဝၼ်းၼႆႉ လႆႈဝႃႈတေပဵၼ်ၵူၼ်းတီႈဢၼ်လူင်ႉလႅၼ်ႇၵတ်ႉၶႅၼ်ႇ ဢဝ်တူဝ်လွတ်ႈတႃႇသေႇ ဢမ်ႇဝႃႈတေထူပ်းပၼ်ႁႃပျႅတ်ႉသၼႃႇ ၼႂ်းလွင်ႈၵၢၼ်လူင်းတိုၼ်းလၢင်းလႄႈ လူမ်ႉၸူမ် ၼႂ်းလွင်ႈၵၢၼ်လူင်းတိုၼ်းလၢင်းလႄႈ လူႉသုမ်းၵႂႃႇႁိုဝ်ၼႆ ၸိူဝ်းၼႆႉၵေႃႈ တေၶိုၼ်းၽိုၼ်ႉတူဝ်လႆႈတႃႇသေႇ။ ဢမ်ႇဝႃႈတေပဵၼ်ၵူၼ်းၵေႃႉဢၼ်လႄႈ လူႉသုမ်းတၢင်းႁၵ်ႉ ထုၵ်ႇၺႃးၵေႃႉႁၵ်ႉႁၵ်ႉလင် ထုၵ်ႇၺႃးပိူၼ်ႈပွႆႇပိုၼ်ႉပွႆႇၽႃႈပွႆႇပႅတ်ႈၵႂႃႇၸိူဝ်းၼႆႉ လိုၼ်းသုတ်းဝၢႆးမႃး ၸဝ်ႈၵဝ်ႇတိုၼ်းတေဢွင်ႇမၢၼ်လႄႈ ဢဝ်ပေႉၶိုၼ်းလႆႈ။ ၵူၺ်းၼႃႇ တီႈၼႆႈၼႆႉၼႆႉ မၢင်ပွၵ်ႈမၢင်လႂ်ၼေႃႈ မၢင်ၵေႃႉၶႃႈၼေႃႈ တေႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉၶႃႈ ဢမ်ႇႁူႉတူဝ်ဝႃႈ ၸဝ်ႈၵဝ်ႇမီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈ ၸဝ်ႈၵဝ်ႇပဵၼ်ၵူၼ်းတီႈမီးၵၢမ်ႇပႃႇရမီႇတီႈသုင်လိူဝ်သေပိူၼ်ႈ။ ယဝ်ႉၵေႃႈ ၵူၼ်းမၢင်ၵေႃႉၶႃႈၼေႃႈ ၵူၼ်းမၢင်ၵေႃႉၼႆႉ ပႅၵ်ႉသမ်ႉဝႃႈ ၶဝ်ပဵၼ်ၵူၼ်းတီႈႁဵၼ်းသုတ်းၸၼ်ႉၸွမ် ပဵၼ်ၵူၼ်းတီႈလူင်ႉလႅၼ်ႇ မၢၵ်ႈမီးမႃးတႄႇမိူဝ်ႈၸဵမ်ၵိူတ်ႇ။ ၵူၺ်းၼႃႇ ပေႃးၼႂ်းလွင်ႈၵၢမ်ႇၽုင်းမုၼ်ၼၼ်ႉ တေဢမ်ႇၶိုတ်းတၼ်းၸဝ်ႈၵဝ်ႇလႆႈၶႃႈ။ ပေႃးဝႃႈၸဝ်ႈၵဝ်ႇၼႆႉၼႆ ၵိူတ်ႇမႃးယဝ်ႉ လွင်ႈတူဝ်ထူပ်း လွင်ႈတၢင်းယၢပ်ႇၽိုတ်ႇၵေႃႈ တေၼမ်လိူဝ်သေပိူၼ်ႈ ၼမ်ႉႁူၼမ်ႉတႃၵေႃႈ လႆႈတူၵ်းယူႇတႃႇသေႇ။ ၵူၺ်းၼႃႇ လိုၼ်းသုတ်းဝၢႆးမႃးၶႃႈ တေႁဵတ်းႁႂ်ႈၸဝ်ႈၵဝ်ႇ ဢွၵ်ႇပူၼ်ႉၶၢမ်ႈပူၼ်ႉလႆႈငၢႆႈငၢႆႈ ဢွင်ႇပေႉလႆႈငၢႆႈငၢႆႈ။ ပေႃးဝႃႈပဵၼ်ၵူၼ်းတီႈမီးပၢႆးပိင်ႇၺႃႇလီ ပၢႆးဝူၼ်ႉလီ လွင်ႈႁဵတ်းလွင်ႈသၢင်ႈ ပဵၼ်ၵူၼ်းတီႈဢၼ်လႄႈ မီးၵတိမၼ်ႈၵႅၼ်ႇ မီးသိၼ်မီးထမ်း ယဝ်ႉၵေႃႈ ၼႂ်းၽၢႆႇလၢတ်ႈၽၢႆႇၸႃၸိူဝ်းၼႆႉၵေႃႈ တေပဵၼ်ၵူၼ်းတီႈဢၼ်လႄႈ မေႃဢုပ်ႇ မေႃလၢတ်ႈ။ မၢင်ၵေႃႉ ပႅၵ်ႉသမ်ႉဝႃႈ ပဵၼ်ၵူၼ်းတီႈဢၼ်လၢတ်ႈၵႂၢမ်းၶႅင် လၢတ်ႈၵႂၢမ်းသိုဝ်ႈ ၵူၺ်းၼႃႇ ၼႂ်းၶေႃႈၵႂၢမ်းလၢတ်ႈ မီးၼမ်ႉၼၵ်း မီးတီႈပိူၼ်ႈယုမ်ႇယမ်ၵိူဝ်းလီ ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ တေမီးယူႇတင်းမူတ်း သီႇလုၵ်ႈဝၼ်း ဝၼ်းၸၼ် တၼင်းလႃႇ ယဝ်ႉၵေႃႈ ဝၼ်းပုတ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ ဝၼ်းပုတ်ႉထႁု ယဝ်ႉၵေႃႈ ဝၼ်းၽတ်း ဝၼ်းၵျႃႇသပတေးၼၼ်ႉၶႃႈ။ ထႅင်ႈဝၼ်းၼိုင်ႈသမ်ႉၼႆႉ တေပဵၼ်ဝၼ်းယႃႇႁုၶႃႈၼေႃႈ ဝၼ်းယႃႇႁု ဝၼ်းပုတ်ႉထႁုၵၢင်ၶိုၼ်း။ ၼႂ်းသီႇလုၵ်ႈဝၼ်းၼႆႉၶႃႈ တီႈဢၼ်လႄႈ မီးၼမ်ႉၵတ်ႉတၢင်းၶႅၼ်ႇ ပၢႆးပိင်ႇၺႃႇလီ ၵၢမ်ႇလီ ဢဝ်တူဝ်လွတ်ႈလႆႈတႃႇသေႇ ဢမ်ႇဝႃႈတေထူပ်းပၼ်ႁႃ ပျႅတ်ႉသၼႃႇၸိူင်ႉႁိုဝ်ၼႆၵေႃႈ တိုၼ်းမေႃႁႃ သွၵ်ႈႁႃ ႁဵၼ်းႁူႉသဵၼ်ႈတၢင်း တႃႇတေဢွၵ်ႇပူၼ်ႉလႆႈယူႇတႃႇသေႇ ၼႆၼၼ်ႉၶႃႈ။ တွၼ်ႈတႃႇၵူၼ်းတင်းသီႇလုၵ်ႈဝၼ်း ဢမ်ႇၵတ်ႉၶႅၼ်ႇႁႃႉၼႆ ဢမ်ႇၸႂ်ႈၶႃႈ။ ၵူၼ်းသီႇလုၵ်ႈဝၼ်းၼၼ်ႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇမိူၼ်ၵၼ် မီးပၢႆးပိင်ႇၺႃႇလီမိူၼ်ၵၼ် ၵူၺ်းၼႃႇ ဢမ်ႇၶိုတ်းတဵင်လႆႈ ၵူၼ်းသီႇလုၵ်ႈဝၼ်း တီႈလၢတ်ႈမႃး မိူၼ်ၼင်ႇဝၼ်းၸၼ် ဝၼ်းပုတ်ႉ ဝၼ်းၽတ်း ဝၼ်းပုတ်ႉၵၢင်ၶိုၼ်းၼႆႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆႉ သူၸဝ်ႈပေႃးဝႃႈၵိူတ်ႇမႃးၼႂ်းသီႇလုၵ်ႈဝၼ်းၼႆႉၶႃႈၼေႃႈ ၼႃႈၵၢၼ်တီႈတိုၵ်ႉႁဵတ်းယူႇ ၵၢၼ်ၵႃႉၵၢၼ်ၶၢႆတီႈတိုၵ်ႉသၢင်ႈယူႇ ၸိူဝ်းၼၼ်ႉၶႃႈ သိုပ်ႇၶတ်းၸႂ်သၢင်ႈၵႂႃႇထႅင်ႈဢိတ်းၼိုင်ႈ ယိူၼ်ႉၵၼ်ႈၵႂႃႇထႅင်ႈဢိတ်းၼိုင်ႈၶႃႈ။ တိုၼ်းတေႁၼ် ဢၵျူဝ်းမၼ်းဢမ်ႇႁၢင်ႉၼၼ်ႉယဝ်ႉ။ ပေႃးဝႃႈၸဝ်ႈၵဝ်ႇယိူၼ်ႉၵၼ်ႈသေလႄႈ ၶၢမ်ႈပူၼ်ႉပၼ်ႁႃပျႅတ်ႉသၼႃႇ ဢၼ်တိုၵ်ႉထူပ်းယူႇယၢမ်းလဵဝ်ၼႆႉ ပေႃးဝႃႈၼႂ်းၵျၢမ်းႁေႃးမၼ်း ၼႂ်းတမ်ႇရႃးမၼ်း ၸတ်းပၢင်းဝႆႉပၼ် တွၼ်ႈတႃႇၵူၼ်းၸိူဝ်းၵိူတ်ႇမႃးၼႂ်းသီႇလုၵ်ႈဝၼ်းၼႆႉ ပဵၼ်ၵူၼ်းတီႈမီးယွတ်ႈလီယွတ်ႈၵၢမ်ႇ ၼမ်လိူဝ်သေပိူၼ်ႈမူတ်း ၼႂ်းၸဵတ်းလုၵ်ႈဝၼ်းတင်းပႅတ်ႇယႃႇႁု ႁႂ်ႈၵူႈၵေႃႉဢွင်ႇမၢၼ် မၢၵ်ႈမီးၽႂ်းၽႂ်း မိူၼ်ၸိူင်ႉၼင်ႇ ၼႂ်းၵျၢမ်းႁေႃးမၼ်း သပ်းလႅင်းၼႄမႃးၼၼ်ႉသေၵမ်းၶႃႈ။ ၶႃႈႁဝ်းသွၼ်လူ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶဝ် တီႈၵူတ်းလၢႆႉ ၵူတ်းသျႄး သူင်ႇတေႃႇပၼ်ၵၼ် တင်းမူတ်းတင်းသဵင်ႈ မႂ်ႇသုင်ၶႃႈ။